ဢမ်ႇႁိုင်ၼၢၼ်းၵေႃႈပဵၼ် ၸဝ်ႈၾႃႉလူင်ၶႃႈ ပဵၼ်တၢင်းပဵၼ်ထႅင်ႈၶႃႈယဝ်ႉ။ ၸဝ်ႈၾႃႉလူင်ၼႆႉယင်း ပဵၼ်တၢင်းပဵၼ်ၼႆႉ ဢၢႆႈမၼ်း ဢဝ်မိူဝ်ႈလိုမ်းၵႂႃႇ။ ဢေႃႈ ပေႃးဝႃႈမိူဝ်ႈၵျႃႇပၢၼ်ႇၼႆႉ ၶဝ်ၼႆႉ မၼ်းတေပူၼ်ႉမႃးယူႇထႅင်ႈယူႇ 5 6 7 ပီၼႆႉၶႃႈၼႆႉ။ မိူဝ်ႈၼၼ်ႉ ၽွင်းၼၼ်ႉ ၼင်ႇၼၼ်ၼႆႉ ၽိူဝ်ႇၸဝ်ႈၼၢင်းဝႃႇၼႆႉ လူႉၵႂႃႇၵေႃႈ မႄႈဢွၵ်ႇၶဝ်ၸိူဝ်းၼႆႉၵေႃႈ ၸႂ်ၵေႃႈလူႉၸွမ်းၶႃႈၼေႃႈ ထၢင်ႇတႄႉၼေႃႈ။ ၼႆႉႁဝ်းလူႉၵေႃႈ ႁဝ်းၼႆႉ ထၢင်ႇဝႃႈတေၵူဝ်ၼႃႇ မၼ်းၵူဝ် မၼ်းၶၢၼ်ၶႅင်လင်။ ဢေႃႈ။ တင်ႈတီႈသိင်ႇၼႆႉ ႁဝ်းပီႈၼွင်ႉၵေႃႈ။ ဢေႃႈ။ ဢေႃႈ။ မၼ်းႁဵတ်းၵိၼ်ႁဝ်းလႆႈ။ ဢေႃႈ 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 ၶဝ်ႈၸႂ်ၶႃႈ ပွင်ႇၸႂ်ယူႇ။ ဢေႃႈ ၽိူဝ်ႇဝၢႆးသေၼၼ်ႉၵေႃႈ ၵမ်းၼႆႉ မႄႈဢွၵ်ႇၵေႃႈ တိုၵ်ႉယူႇၼႂ်းႁေႃၼႆႉၶႃႈၼေႃႈ။ ယူႇ။ ဢသၢၵ်ႈ 17 18 ၶိုၼ်ႈမႃးယူႇၵေႃႈ မႅၼ်ႈတႄႉၼေႃႈ။ မိူဝ်ႈ 18 ၼႆႉ ဢၢႆႈၶႂ်ႈၵဵဝ်ႇၸိူင်ႉၼႆလႆႈ ပေႃးၶႂ်ႈ လိုမ်းၵႂႃႇ ပေႃးဝႃႈ။ ၽိူဝ်ႇ 18 ၼႆႉသမ်ႉ ဢသၢၵ်ႈ 18 ၼႆႉၵေႃႈ ၸဝ်ႈၾႃႉလူင်ၼႆႉ ပဵၼ်တၢင်း တေလူႉ ပဵၼ်တၢင်းပဵၼ်ဝႆႉၶႃႈၼၼ်ႉၼေႃႈ။ ပဵၼ်ၼေႃႈ 18 ၼႆႉ ပဵၼ်ၼေႃႈ။ ပဵၼ်လွႆးလွႆးၶႃႈၼၼ်ႉ။ ပဵၼ်လွႆးလွႆး ပဵၼ်ၼႆႉ ပုမ်ၵဝ်ႈလူင်ဢၼ်ၼႆႉၼႆႉ သႃႇပုၼ်ႇၼမ်ႉၶမ်းမႃးယၢဝ်းၼႃႇ။ ဢေႃႈ။ ၵဝ် သမ်ႉမႃးၶိတ်းလင်လင် ဢဝ်မိူဝ်းလိုမ်းထီထီ ၶိင်းၼႆႉမႃးၶဵမ်ၼႆႉ တႅင်းပုမ် တုင်း ဢဝ်ၼမ်ႉဢွၵ်ႇ ဢဝ်တေယႃလႆႈႁႃႉ သြႃႇၼႆႉ ပေႃးယႃလႆႈၵေႃႈလၢတ်ႈ ပေႃးဢမ်ႇယႃလႆႈၵေႃႈလၢတ်ႈ ၶႃႈၸႂ်ဢမ်ႇလဵၵ်ႉသင် လုၵ်ႈၶႃႈလၢင်းၶႃႈ ၼမ်ၼႃႇၶႃႈ လူဝ်ႇၶႂၢႆး လူဝ်ႇလၢတ်ႈဝႆႉၼႆႉ လူဝ်ႇႁဵတ်းသၢင်ႈဝႆႉၼႆႉ ဢမ်ႇလႆႈၼႆႉ။ ဢေႃႈ။ ဢၼ်တေယူႇထႅင်ႈလၢႆဝၼ်းၼႃႇၼႆႉ ယူႇထႅင်ႈ 10 ဝၼ်းၼႃႇ။ ဢေႃႈ။ မႃးတႅင်းဢွၵ်ႇၼမ်ဝႃႈ ပေႃးဝႃႈမႃးတႅင်းဢွၵ်ႇၵေႃႈ မၼ်းၼႆႉႁဵဝ်ႇ ႁႂ်ႈလုၵ်ႈၼႆႉ ႁႂ်ႈမၼ်းပဵၼ်ႁၼ် ၼင်ႇဢွၼ်ႇၼႆႉ မႃးႁေႃႇလုၵ်ႈၼႆႉၼႃႇ။ မၼ်းပွင်းၼႃႇၼေႃႈ။ ဢၼ်လီၼႃႇ။ ဝၢႆးႁေ ၵျႃႇပၢၼ်ႇမႃးၼႆႉၵေႃႈ ယဝ်ႉၵႂႃႇၵေႃႈ မႄႈဢွၵ်ႇၶဝ်ၼႆႉ လႆႈၶိုၼ်ႈမိူဝ်းၶိုၼ်းၵႆႁေႃၶႃႈၼၼ်ႉၼေႃႈ။ ၶိုၼ်ႈမိူဝ်းၶိုၼ်းၵမ်းၶႃႈၼေႃႈ။ ၶိုၼ်ႈမိူဝ်းၶိုၼ်းၵမ်း ၽိူဝ်ႇၶဝ်တေဢွၵ်ႇမႃးၵေႃႈၼႆ ဢဝ်ၶဝ်ၶိုၼ်ႈမႃးမၢင်ႇ သဵၼ်ႈတၢင်းမၢၵ်ႇပိူင်လူင်သင်လူင် ႁေႃလူင်ၼႆႉဝႆႉ။ ဢေႃႈ။ ပၢၼ်ၸဝ်ႈပူႇၶဝ်ၼႆႉတႄႉ ၶိုၼ်းမီး။ ဢေႃႈ။ ပၢၼ်ၸဝ်ႈၾႃႉ သူၺ်ႇမုင်ႇၶႃႈၼေႃႈ။ သူၺ်ႇမုင်ႇၼႆႉၵေႃႈ ၸွင်ႇမႃးမႄးယူႇ။ ဢေႃႈ။ ႁဝ်းယူႇၵျွင်းၵလောၼႆႉ ယူႇၵျွင်းလဵဝ်ၵၼ်ၼႃႇ။ ၽႂ်ၶႃႈ။ ဢေႃႈ ၸဝ်ႈသူၺ်ႇဢုင်ႇၶႃႈၼေႃႈ။ ဢေႃႈ။ ၵေႃႈၶဝ်ပဵၼ်သၢဝ်လႄႈ ၶဝ်ပဵၼ် ပႆႇပဵၼ် ထၢၵ်ႈလႆႈ 11။ ဢေႃႈ ၸဝ်ႈသူၺ်ႇဢုင်ႇၼႆႉ ယႂ်ႇမႄႈဢွၵ်ႇၼေႃႈ ပေႃးၼၼ်လႄႈၼေႃႈ။ ယႂ်ႇတႄႉတႄႉၶႃႈၼေႃႈ။ ဢေႃႈ ၸဝ်ႈသူၺ်ႇဢုင်ႇၵေႃႈ မႄႈဢွၵ်ႇႁူႉၸၵ်းၶႃႈၼၼ်ႉၼေႃႈ။ ႁူႉၸၵ်း ဢႃႇယုလဵဝ်ၵၼ် ၼင်ႇပၢၼ်ယိုၼ်းယီႈၶဝ် ၶႃႁၵ်းၵၼ်ၼႃႇ။ ဢေႃႈ ပဵၼ်တႆးၵေႃႉၵၼ် ပဵၼ်ၼၼ်တႄႉၼေႃႈ။ ဢေႃႈ ပၢၼ်ယိုၼ်းယီႈၼႆႉ ပေႃးႁဵတ်းၼႆၼႆႉ မိူဝ်ႈလဵဝ်ၼႆႉ ၸဝ်ႈၼူၼ်းဢူးၼႆႉ ထၢမ်ႁႃၸဝ်ႈယုၼ်ႇယီႇ။ ဢေႃႈ။ ၵိုတ်းထၢင်ႇမႄႈဢွၵ်ႇပဵၼ်ၸဝ်ႈယုၼ်ႇယီႇတိၵ်းတိၵ်းဢေႃႈၼႆႉ။ ဢၼ်ၶႃႈဢုပ်ႇၵၼ်ၼႂ်းၾဵတ်ႉပုၵ်ႉၼႆႉၼႃႇ။ ၸွင်ႇၸႂ်ႈၸဝ်ႈယုၼ်ႇယီႇၼႆႉ ၶဝ်ထၢမ်မႃးၸိူင်ႉၼႆ။ ပေႃးၼၼ်တႄႉ ၸဝ်ႈၼူၼ်းဢူးတင်းၸဝ်ႈယုၼ်ႇယီႇတႄႉ ပဵၼ်ပၢၼ်လဵဝ်ၼႃႇဝႃႈ တေပဵၼ်တႆးၵေႃႉၵၼ်ဢေႃႈ ထၢင်ႇတႄႉ။ ၸဝ်ႈၼူၼ်းဢူးၼႆႉၶႃႈၼႃႇ။ ဢေႃႈ။ ၸဝ်ႈၼူၼ်းဢူးၼႆႉ ၸဝ်ႈၼူၼ်းဢူးၼႆႉ ပဵၼ်ၼႄလီဢႃႈ။ ဢေႃႈ။ ပဵၼ်ၼၢင်းၵိၼ်ၼႃႇ။ ဢေႃႈ ပဵၼ်ပီႈၼၢင်းၵိၼ် ဢေႃႈ ၸႂ်ႈဢေႃႈ။ ၸဝ်ႈၼႄလီ။ ၸပ်းၵမ်းလဵဝ်ၶႃႈ ပီႈ ပေႃးဝႃႈ ၸဝ်ႈသၢမ်ၶဵဝ်ယဝ်ႉ တင်းၼိူဝ်ၸဝ်ႈသၢမ်ၶဵဝ်ၼၼ်ႉ ၵမ်းလဵဝ်ၶႃႈ။ ၼႄလီ။ ဢေႃႈ ၼႄလီ။ ၼႄလီ ဢေႃႈ သမ်ႉ ဢေႃႈ တေ။ ဢေႃႈ ဢေႃႈ တေ ၸႂ်ႈဢေႃႈ။ ဢေႃႈ ပေႃး ၸဝ်ႈၼၢင်းႁိူၼ်းၶမ်း မႄႈဢွၵ်ႇ တၼ်းႁူႉၸၵ်းဢေႃႈၶႃႈၼေႃႈ။ ႁူႉၸၵ်းဢႃႈ။ ဢေႃႈ ႁဝ်းႁူႉၸၵ်းပိူၼ်ႈ ပိူၼ်ႈၼႆႉ ႁူႉၸၵ်းႁဝ်းလူး မီးသီႇမေႃသေႃးသင်ၼႃႇ။ ဢေႃႈ ၵေႃႈၼၼ်ႉၼႃႇ ပိူၼ်ႈတေ ၵေႃႉယႂ်ႇႁဝ်း ပဵၼ်သၢဝ် ပဵၼ်သင်ဢေႃႈၼေႃႈ။ ပဵၼ် ၵေႃႈၸႃႉ မႄႈဢွၵ်ႇၵေႃႈလႆႈ မိူဝ်ႈၵေႃႈလႆႈၵႂႃႇလၢႆတီႈမိူၼ်ၵၼ်ၼေႃႈ။ ၵႂႃႇၸွမ်းၸဝ်ႈဢူႈၽႃႉၼၼ်ႉၶႃႈၼေႃႈ။ ၵႂႃႇ မႄႈဢိူဝ်ႈ။ ဢေႃႈ။ မႄႈဢွၼ်ႇလႄႈ။ ဢေႃႈ။ ၼၢင်း ၼႂ်းလွၵ်ႇသွၵ်ႇ ဢၼ်ၵႂႃႇႁဵတ်း ၼၢင်းၽႃႉလွၵ်ႇသွၵ်ႇၼႃႇ။ ဢေႃႈ ၸဝ်ႈဝႅၼ်ႉၵႅဝ်ႈ။ ဢဝ်ႁၵ်ႉၵၼ်ၼႃႇၼၼ်ႉ။ ဢေႃႈ ၸဝ်ႈဝႅၼ်ႉၵႅဝ်ႈတင်း ၸဝ်ႈၼၢင်းဝႃႇၼႆႉ ႁၵ်ႉၵၼ်ၼႃႇၶႃႈၼေႃႈ။ ႁၵ်ႉၵၼ်ၼႃႇ။ ဢေႇ လီၵိၼ်ၶဝ်ႈ ႁေႃလူင် ၶဝ်ႈၽၵ်းၶဝ်ႈမွၼ်ႇ ၵူၼ်းႁုင်ၶဝ်ႈၽၵ်းမေႃ မႃးၵိၼ်ၵၼ်လႄႈ။ ဢေႃႈ ၸႂ်ႈၵႂႃႇ ၸႂ်ႈၵႂႃႇ။ ဝၢႆးသေ ယႃႇပၢၼ်ႇၼေႃႈၵေႃႈ မႄႈဢွၵ်ႇၶဝ်လႆႈၶိုၼ်းမိူဝ်းယူႇႁေႃၵေႃႈ ၵမ်းၼႆႉၵေႃႈ ယႃႇပၢၼ်ႇၼႆႉ ဢဝ်မၢၵ်ႇပျွင်းမႃးပွႆႇၶႃႈၼၼ်ႉႁိုဝ်ၶႃႈ။ ၶိုၼ်းမႃးပွႆႇထႅင်ႈဢႃႈ ဢဝ်မႃးၵွႆလီၼၼ်ႉလႄႈ။ ဢေႃႈ ဢွၼ်တၢင်းၼႆႉတႄႉ မၼ်းၵွႆတၢၼ်ႇတၢၼ်ႇၵေႃႈ မႄးလႆႈၼႃႇ။ ဢေႃႈ ဝၢႆးမႃးလႄႈ ဢဝ်ဢွင်လူမ်ႇမႃးၸိူင်ႉၼႆ။ ဢေႃႈ ႁေႃၼႆႉ ၸွင်ႇၸႂ်ႈဢၼ်ၼႆႉၶႃႈ ပုင်ႇၸၢမ်ၼႆႉ ၸဝ်ႈ မိူဝ်ႈပၢၼ်မႄႈဢွၵ်ႇၶဝ်ယူႇၼႂ်းႁေႃၼႆႉ ဢၼ်တီႈ ၶူဝ်လႆၼႆႉ မီးသၢမ်ဢၼ်ၶႃႈယဝ်ႉ မႄႈဢွၵ်ႇ။ သၢမ်ဢၼ်ၼႃႇ။ ဢေႃႈ။ ၶူဝ်လႆၵၢင်ၼႆႉ ၶူဝ်လႆမင်ႇၵလႃႇၼႆႉ ၸဝ်ႈၽႃႉ ၼၢင်းၽႃႉၵေႃႈၼႃႇ ၶိုၼ်ႈ။ ဢေႃႈ။ ၼၢင်းၵျႃႇလီၼႆႉ တွင်ႈၶိုၼ်ႈလုၵ်ႉၵွၼ်ႇ။ ဢေႃႈ။ ပဵၼ်ၽႂ်ၵေႃႈဢမ်ႇႁူႉၶႃႈၼႃႇ တေသႂ်ႇမၢၵ်ႇႁူဝ် ၶူၼ်လမ်လမ်ႁေ ၸူၵ်းထူင်ႁေၼႆႉ မီးယူႇတၢင်းၼႃႈႁေႃၼႆႉ ၸွင်ႇတေပဵၼ်လႆႈၸဝ်ႈၽႃႉလူင်ၶုၼ်လူႇၶႃႈ ဢမ်ႇႁူႉၼေႃႈ။ ဢမ်ႇၸႂ်ႈၶႃႈၼေႃႈ။ တေဢမ်ႇၸႂ်ႈ။ ၼႆႉပဵၼ်ၸႂ်ပၢၼ်ၸဝ်ႈၶုၼ် ပဵၼ်ၸႂ်ပၢၼ်ၸဝ်ႈသူၺ်ႇမူင်ႇၼေႃႈၶႃႈၼေႃႈ။ ပၢၼ်ၸဝ်ႈသူၺ်ႇမူင်ႇ။ ဢၢႆႈၶိုၼ်ႈၼႃႇ ၶူဝ်လႆမင်ႇၵလႃႇၼႆႉ ၼၢင်းၽႃႉတင်းၸဝ်ႈၽႃႉၶႃႈၼေႃႈ လႆႈၶိုၼ်ႈၶႃႈၼေႃႈ။ ဢေႃႈ မႁႃႇတေႇဝီႇလႄႈတင်းၸဝ်ႈၽႃႉလူင်ၵူၺ်းၶႃႈၼေႃႈ။ ဢေႃႈ ပေႃးၶိုၼ်ႈၵႂႃႇၼႆ မီးလၢႆလုၵ်ႈၼႃႇ မႄႈဢွၵ်ႇ တၢင်းၼႂ်း တၢင်း တၢင်းႁဝ်းဝႃႈ ၽၢႆႇပုၼ်ႉၵၼ်ၼေႃႈ ၽၢႆႇတၢင်းပုၼ်ႉ။ ၽၢႆႇတၢင်းပုၼ်ႉၼႆႉ ဢဝ်ၵႃႈတီႈ ဢဝ်မႃးတီႈပုင်ႇႁေႃ။ ဢေႃႈ ပုင်ႇ ၼႆႉလႄႈ ဢေႃႈ။ တၢင်းၼႃႈမၼ်းၼႆႉၼႆႉ ပဵၼ်ၶၢၼ်းၶႅၵ်ႇႁေ။ ဢေႃႈ။ ဢၼ်ၶၢၼ်းၶႅၵ်ႇၼႆႉ မႂ်းသမ်ႉ မီးထႅင်ႈၶၢၼ်းၼိုင်ႈ တၢင်းၼႃႈၼၼ်ႉ ဢၼ်ၵႂႃႇသပ်းၵႂႃႇတၢင်းလင်ၼၼ်ႉ။ ဢေႃႈ။ သပ်းၵႂႃႇတၢင်းလင်ၼႆႉ သမ်ႉမီးထႅင်ႈၶၢၼ်းၼိုင်ႈ မီးထႅင်ႈၶၢၼ်းၼိုင်ႈၼႆႉသမ်ႉ ဢူၺ်း တၢင်းၼႆႉၼႆႉ တၢင်းႁွင်ႇၼႆႉ ဢူၺ်း ၶိင်ႇၽြႃး သမ်ႉၶႅၼ်ႇၽႃႁေ ပေႃးၶႅၼ်ႇၽႃႁေ သမ်ႉႁႂ်ႈၼႆၵႂႃႇၵေႃႈမႄႈ တၢင်းၽၢႆႇတၢင်းလင်ၼႆႉ သမ်ႉပဵၼ် ၸဝ်ႈပီႈၶၢဝ်လႄႈ ၸဝ်ႈပီႈၼူၼ်းၶမ်းႁေ ၸဝ်ႈပႃႈႁဝ်းၼႆႉႁေ ႁဝ်းႁေ ႁဝ်းသၢမ်ၵေႃႉၼွၼ်း။ ဢေႃႈ။ ၼွၼ်းၼၼ်ႉလႄႈ ၼွၼ်းၽၢႆႇတၢင်းႁွင်ႇၼႆႉ ပေႃးတႄႉ တႄႉၼႆယဝ်ႉၼႆ မီးလုၵ်ႈဢၢပ်ႇၼမ်ႉ သမ်ႉမီးထႅင်ႈလုၵ်ႈပေႃႇတၢင်းၼႆႉလုၵ်ႈၼိုင်ႈႁေ ဢၼ်ၼႆႉ။ ဢေႃႈ။ ပေႃးၼႂ်းၵၢင်ၼၼ်ႉ သမ်ႉတေပဵၼ်တီႈပလၢင်ႇၸဝ်ႈၽႃႉၶႃႈယဝ်ႉ။ ပေႃး ၼႂ်းၵၢင် တၢင်းၼႂ်းၼႆႉၶႃႈၼႃႇ တၢင်းၼႂ်း ႁဵတ်းၼႆၵေႃႈႁၼ်ၼေႃႈ မႄႈ။ ဢၼ်ၼၼ်ႉဢေႃႈ မၼ်းပဵၼ်ဢွၵ်ႇတၢင်းၼွၵ်ႈၼေႃႈ။ ႁဵတ်းၼႆတႄႉ ႁၼ်ၼေႃႈ။ ဢေႃႈ ႁၼ်ၼေႃႈၶႃႈ။ ၼႆႉ မၼ်းပဵၼ်ဢွၵ်ႇတၢင်းၼွၵ်ႈႁေ သမ်ႉ ပေႃးတႃႇဢၼ်တီႈဢၼ်ပဵၼ်မႃးၼႆႉ တတ်းၽေ မီးတတ်းႁဵတ်းၼႆ မီးလုၵ်ႈၽၵ်းတူၶဝ်ႈတၢင်းလင်ၼႆႉ။ ဢေႃႈ။ ႁဵတ်းၼႆၼေႃႈ။ တၢင်းၼႆႉၼႆႉတႄႉ ႁဵတ်းၼႆ မႃးတိုၵ်းၽႃတၢင်းႁွင်ႇၼႆႉ ဢၼ်ၼႆႉၵေႃႈ တိုၵ်းၽႃတၢင်းၸၢၼ်းၼႆႉ ပဵၼ်ၶၢၼ်းၶႅၵ်ႇ။ ဢေႃႈ။ ၶၢၼ်းၶႅၵ်ႇသဵင်ႈသဵင်ႈ မီးၽၵ်းတူၶဝ်ႈၵႂႃႇတၢင်းၼႂ်းၼႆႉ ဢၼ်ၼိုင်ႈ၊ မီးၽၵ်းတူၶဝ်ႈၵႂႃႇတၢင်းၼႂ်းၼႆႉ ဢၼ်ၼိုင်ႈ ၼႆႉၼႆႉ။ ဢေႃႈ။ သမ်ႉၵႂႃႇတၢင်းၼႂ်းၼႆႉ သမ်ႉႁဵတ်းထႅင်ႈတီႈယူႇတီႈၼင်ႈၼႆႉ ၸဝ်ႈပႃႈၼႆႉ သမ်ႉသိုဝ်ႈတၢင်းၽႃၵွပ်ႇဢၼ်ၼႆႉ ၼွၼ်းလဵၼ်ႈ ပေႃးၵိၼ်ၶဝ်ႈၵိၼ်သင်ၼႆႉ။ ဢေႃႈ။ ဢၼ်ၼႆႉ ဢူႈႁူဝ်ၼႆႉ သမ်ႉသိုဝ်ႈၵႃႈတီႈႁိမ်းၵၢင်ၼႆႉ သိုဝ်ႈမႃးၼႆႉ။ ဢေႃႈ။ ၼွၼ်းၵႃႈတီႈၼၼ်ႈၼႆႉ ပေႃး ၼိူဝ်ပလၢင်ႇၼၼ်ႉၶႃႈၼေႃႈ။ ၼိူဝ်ပလၢင်ႇ ၼိူဝ်ၵူႇၶႃႈၼေႃႈ။ ၼိူဝ်ၵူႇ ၼွၼ်းၵႃႈတီႈတႂ်ႈလၢႆလၢႆ ၵႃႈၼိူဝ်ၵူႇၼၼ်ႉလႄႈ ဝႆႉတၢင်းၼွၵ်ႈၼႃႈႁေႃ။ ဢေႃႈ။ ၵူႇၼႆႉဝႆႉၼႃႈ တၢင်းၼႃႈႁေႃ။ ပေႃးၶဝ်ႈၵႂႃႇ မီးၼႂ်းလုၵ်ႈႁေ မီးၼႂ်းလုၵ်ႈ လုၵ်ႈဢၢပ်ႇၼမ်ႉတူၺ်းႁေၼႆ။ ဢေႃႈ။ ၵေႃႈမႆႈ တၢင်းလင်ဢၼ်ၼၼ်ႉၼႆႉ ၵေႃႈမႆႈ တၢင်းႁေႃပႅၼ်ႈႁေ ၸွမ်းတၢင်းႁေႃဢုတ်ႇၼႆႉႁေ တၢင်းၵႂၢင်ႁဵတ်းတၢၼ်ႇၵၼ်ၼၼ်ႉ ႁဵတ်းႁေႃပႅၼ်ႈလူင်ၸပ်းႁေ ဢေႃႈ ႁေႃပႅၼ်ႈလူင်ၸပ်းႁေ ဢေႃႈ ၵႆႇၸၢၼ်းလူင်ၼႆႉ ၸပ်းၽၢႆႇၼႆႉတေႃႇၽၢႆႇၼႆႉ ၼႆႉၸၢၼ်းၼႆႉထူမ်ႈမႃး ဢေႃႈ ၼႆႉလႄႈ ၽၢႆႇတၢင်းႁေႃၼႆႉ မီးသွင်ၽၢႆႇၼၼ်ႉၼႃႇ။ ဢေႃႈ မၼ်းမီးပဵၼ်သီႇ လၢႆလုၵ်ႈၶႃႈၼၼ်ႉ သီႇ ဢၼ်ၼႃႇ ၽၢႆႇ မိူဝ်ႈမႅၵ်ႇၶဝ်ယူႇ မီးလၢႆလုၵ်ႈၶႃႈ။ တၢင်း ဢၼ်ပဵၼ်တၢင်းၼွၵ်ႈၼႆႉၼႆႉ မီးလုၵ်ႈၼိုင်ႈၼႆႉ လုၵ်ႈၽၢင်မၼ်းၼႆႉ သမ်ႉပဵၼ်ၶဵင်ႇၽြႃးဢေႃႈ။ ပေႃးၶဵင်ႇၽြႃးသမ်ႉ တင်းလုၵ်ႈတီႈၼွၼ်း သပီႇၶၢဝ်ႁေ ႁဝ်းႁေ တင်းပႃးႁေ ၼွၼ်းႁေ ပဵၼ်သမ်ႉ တၢင်းလင်ၼၼ်ႉၼေႃႈ။ တၢင်းလင်ဢႃႈ သမ်ႉပဵၼ်ႁႅင်းၼႆ လုၵ်ႈဢၢပ်ႇၼမ်ႉႁေ ပေႃးၽုၺ်ႇလုၵ်ႈဢၢပ်ႇၼမ်ႉၵႂႃႇ ဝႃႈၼႆ ပဵၼ်ၵၢင်ၸၢၼ်းလူး။ ဢေႃႈ ပဵၼ်ႁၢၼ်ႉၼွင်ႉဝႃႈ ႁႂ်ႈၼႆၶႃႈၼၼ်ႉၼေႃႈ။ ပဵၼ် ၽလၼ်ႇတႃႇႁၢၼ်ႉ။ ပဵၼ်ၵၢင်ၸၢၼ်းလူင် တၢင်းႁေႃဢုတ်ႇလႄႈ ႁေႃ ၵိုၵ်းၵၼ်ၼၼ်ႉၶႃႈၼေႃႈ။ ၵၼ်ၼႆႉ ဢေႃႈ ၸၢၼ်းထူဝ်ႈၼေႃႈ။ တၢင်းလင်ၸၢၼ်းၼႆႉ ႁမ်ႉႁီႉႁႅင်းၶႃႈၼၼ်ႉ ၵမ်ႈၼမ်ၼႆႉ တေႁဵတ်း တၢင်းလင်ၸၢၼ်းၼႆႉ မီးၸၼ်ႁေႃပႅၼ်ႈ။ ဢေႃႈ ႁေႃပႅၼ်ႈၼႆႉ သမ်ႉမီးၸၼ်ၼၢင်းၵျႃႇလီႇ။ ဢေႃႈ ၸႂ်ႈ ၸႂ်ႈ ၸႂ်ႈ။ ပွင်ႇၸႂ်ဝႃႈၼႆ။ ၶဝ်ဝႃႈ ဝၢႆးၼႆႉမႃးၼႆၶႃႈဝႃႈ ဝၢႆးၼႆႉမႃးၼႆ ၸဝ်ႈသြႃႇၶဝ်ၸိူဝ်းၼႆႉၵေႃႈ ႁၼ်ထိုင်ဝႃႈ ဝၼ်းၼိုင်ႈမႃးၼႆၵေႃႈ ၶဝ်ၶႂ်ႈႁဵတ်းၶိုၼ်း ႁႂ်ႈမၼ်းပဵၼ်ပုင်ႇၸၢမ်ႇ ႁေႃႁႂ်ႈမၼ်းပဵၼ်ဢၼ်ၵဝ်ႇၼၼ်ႉၶႃႈ။ ဢေႃႈ ၶဝ်ၵေႃႈဢမ်ႇႁူႉတေထၢမ်ၽႂ်ၼႆၶႃႈဝႃႈ ဢၼ်မႅၵ်ႇလၢတ်ႈၼႆႉၵေႃႈ တေပွင်ႇၸႂ်မႃးဢိတ်း။ ဢေႃႈ ဢေႃႈ။ ပိူၼ်ႈၵေႃႈဢမ်ႇဢၢပ်ႈပၼ်ႁဝ်း ႁဝ်းၵေႃႈဢမ်ႇၶႂ်ႈယူႇ။ ဢေႃႈ ၼႆၼေႃႈ။ ဢေႃႈ ဢၼ်ဝၢႆးၼႆႉမႃးၼႆႉ ၶဝ်ဝႃႈၶဝ် ပိူၼ်ႈတေၶႂ်ႈႁဵတ်းၶိုၼ်း ႁႂ်ႈမၼ်းပဵၼ်ပုင်ႇၸၢမ်ႇၵဝ်ႇၼၼ်ႉၶႃႈ။ ဢေႃႈ ပေႃးဝၢႆးၼႆႉမႃး ပိူၼ်ႈတေ ၶဝ်ႈပိုၼ်းၶဝ်ႈသင်မၼ်းမႃး ၼႆ ပိူၼ်ႈႁဵတ်းၼႆ ဢေႃႈ ပဵၼ်ၸိူင်ႉၼၼ်။ ပေႃးယဝ်ႉ တေသွၼ်းႁူၼ်ထၢင်ၸဝ်ႈသူၺ်ႇမုင်ႇၶဝ်ၼႃႇ။ ဢေႃႈ ဢေႃႈ ၸဝ်ႈ တင်းပႃး ၸဝ်ႈသူၺ်ႇမုင်ႇၼႆႉၼႃႇ ၵမ်း ၸဝ်ႈ ဢေႃႈ ၸဝ်ႈသူၺ်ႇမုင်ႇႁေ ႁဝ်းၵေႃႈတေပႃးၸဝ်ႈၶုၼ်လူႇၶဝ် တေလႅပ်ႈပႃးယူႇ။ ဢေႃႈ တေလႅပ်ႈပႃးယူႇ။ ၸိူင်ႉၼၼ်ၵေႃႈ မႂ်း ၼႂ်းႁေႃၼႆႉတႄႉ မီးမွင်းသွင်ဢၼ်ၸႃႉၶႃႈၼၼ်ႉ ၼၢင်းၼၢင်းၼၼ်ႉ။ မီးလၢႆဢၼ်ၵေႃႈ ဢေႃႈ ပိူၼ်ႈတွႆႇတုင်း တုင်း တုင်း ၼႆၵၼ်ၼေႃႈ ဝႃႈပိူၼ်ႈႁွင်ႉ။ ဢေႃႈ ဢၼ်ၵေႃႈ ၵမ်းၼႆႉ ၸပၢၼ်ႇမႃးပွႆႇမၢၵ်ႇပျူင်းသႂ်ႇၼၼ်ႉၶႃႈၼေႃႈ။ လူႉပႅတ်ႈမူတ်းၼေႃႈ။ မိူဝ်ႈတီႈၸႃႉၼႆႉတႄႉ ပႆႇပေႃးၵႃႈယူႇၼေႃႈ ၽူဝ် ၵမ်းလိုၼ်းၼႆႉမႃး ၶဝ်ဢဝ်ပလူၵ်ႉလူင်းၵႂႃႇၼႆႉ ၼႆႉလႄႈ ဢၼ်မုင်းၼႆႉ။ ဢေႃႈ မၼ်းပဵၼ်သွင်ၵမ်းဝႆႉၶႃႈ။ သွင်ၵမ်း မိူဝ်ႈၸပၢၼ်ႇၶဝ်ႈၼႆႉတႄႉ တိူဝ်ႉ မၼ်းမီးလႆႈယႃလႆႈၼင်ႇ ဝၢင်းၵႂႃႇပဵၼ်ၽၢၵ်ႇပဵၼ်ၽီၵူၺ်း။ ၽူဝ်ၵမ်းလိုၼ်း မိူဝ်ႈၶဝ်တေဢွၵ်ႇၼႆႉ မၢင်မၼ်းၼႆႉ ဢဝ်ပလူၵ်ႉဝႆႉၼႆၼႆႉ။ ၶဝ်တိုၵ်းၵၼ်တႄႉ တိုၵ်းၵၼ်ဝႃႈၼၼ်ႉၶႃႈၼေႃႈ။ ႁႂ်ႈတိုၵ်းၵၼ်တႄႉႁိုဝ် တႄႉမၼ်းပဵၼ်ၶဝ် လိၼ်ပဵၼ်ၶဝ် ပၼ်ႁႂ်ႈမၢင်တိၵ်းတိၵ်းၼၼ်ႉၼႃႇ။ ဢေႃႈ မၢင်ဝႃႈတိၵ်းတိၵ်းၼၼ်ႉၼႃႇ။ ၸွမ်းႁိမ်းႁွမ်းၵေႃႈ ၵွႆၶႃႈယဝ်ႉၼႃႇ။ ၵွႆၶႃႈၼေႃႈ။ ၵႂႃႇထိုင်ၼႃႈၵၢတ်ႇပုၼ်ႉ ၸိူင်ႉၼၼ်ၼႆၶႃႈ။ ပဵၼ်မၢင် ၽႅဝ်တေဝႃႈၼၼ်ႉ တၢင်းၼႃႈၵၢတ်ႇတဵမ်ၽႅဝ်။ ဢေႃႈ။ ႁႂ်ႈပဵၼ်ႁိမ်းႁွမ်းၸိူင်ႉၼၼ်ၼႆႉ။ ဢေႃႈ လုၵ်ႈမၼ်းထၢင်ႇမၼ်းၼႆႉမီး မုၵ်ႉၵူႈပွၵ်ႈမီးၶႃႈၼေႃႈ လုၵ်ႈၼေႃႈ။ ဢေႃႈ။ ဢေႃႈ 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 ဢေႃႈ။ ၼႆႉ ၽိူဝ်ႇ မိူဝ်ႈၼၼ်ႉတႄႉ မႄႈဢွၵ်ႇၶဝ်ၵေႃႈ ပၢႆႈၵၢင်မိူင်းၼိမ်မၼ်းၶႃႈၼေႃႈ။ မိူဝ်ႈတီႈၸၢၼ်းၼႆႉ မိူင်းၼိမ် ၽူႈဝၢႆးမႃးပၢႆႈၵေႃႈ သမ်ႉမိူဝ်းၽႅဝ်ၵႂႃႇ ၶႂ်ႈဝႃႈ ၵႃႈတီႈတႃႈဢူၵ်းမၢင်။ ဢေႃႈ။ မီးၵႆမၼ်း။ ပေႃးၼၼ် မိူဝ်ႈၼၼ်ႉတႄႉ မႄႈဢွၵ်ႇၵေႃႈ မွၵ်ႈပဵၼ်သၢဝ်ၶႃႈၼေႃႈ မိူဝ်ႈၼၼ်ႉတႄႉၼေႃႈ။ 14 15 တေႃႈ။ မွၵ်ႈၸိူင်ႉၼၼ်ယူႇ။ 15 16 ၸိူင်ႉၼၼ်လႄႈ ယူႇ မွၵ်ႈၸႂ်ပၢၼ် ပၢၼ်ၼႆႉ တွင်းဢဝ်။ မိူဝ်ႈၼၼ်ႉ ၸဝ်ႈၼၢင်းဝႃႇၵေႃႈ မီးယူႇၶႃႈၼေႃႈ။ ၸဝ်ႈ မီးၶႃႈ တၢႆၵႂႃႇၸပၢၼ်ႇ။ ဢေႃႈ ၵွၼ်ႇၸပၢၼ်ႇၶႃႈၼေႃႈ။ မိူဝ်ႈၽွင်းၸပၢၼ်ႇ။ ဢေႃႈ တၢႆမိူဝ်ႈၽွင်းၸပၢၼ်ႇ လီလီၼၼ်ႉၶႃႈၼေႃႈ။ တၢႆမိူဝ်ႈၽွင်းၸပၢၼ်ႇ။ မိူင်းလိုၵ်ႉသုၵ်ႉသၵ်ႉ ၵမ်းလဵဝ်ၶႃႈၼၼ်ႉၼေႃႈ။ မိူဝ်ႈၼၼ်ႉတႄႉ မိူဝ်ႈၽွင်းၶဝ်တႄႉ ပဵၼ်ၶုၼ် ၵတ်းၵတ်းယဵၼ်ယဵၼ်ၼၼ်ႉၼႃႇ မႄႈတၢႆ ပႆႇၶိုၼ်းသုၶိုၼ်း ၶဝ်ပဵၼ်ၶုၼ်ႁႂ်ႈ ၶဝ်ဢုပ်ႇၵႂႃႇၵေႃႈ ဢၼ်ၼၼ်ႉ ပႆႇၶိုၼ်းသုၵ်ႉၼၼ်ႉ။ ဢေႃႈ။ ပေႃးဝႆႉ တေသုၵ်းၼႆ ႁိုဝ်ယူႇလႆႈလႃႇ ၸိူင်ႉၼႆ ပၢႆႈၵႂႃႇသမ်ႉ ထႅဝ်ၵႂႃႇပဵၼ်ၸိူဝ်းႁိမ်းႁဝ်းဝႃႈ တႃႇဢူၵ်းမႃးၸိူင်ႉၼႆ ၵႂႃႇ တီႈတႃႇလႆႈသွၵ်ႈ တႃႇလႆႈၸဵင်ႇ ဢဝ်ပၢႆႈၵႂႃႇယူႇ။ မိူဝ်ႈမႄႈၸဝ်ႈၼၢင်းဝႃႇ လူႉၼႆႉ မႄႈဢွၵ်ႇတၼ်းႁၼ်ၼေႃႈၶႃႈ။ ႁၼ်ဢိူဝ်ႈ။ ဢေႃႈ ပဵၼ်ၽွင်းၵျႃႇပၢၼ်ႇ တိုၵ်ႉပဵၼ် ႁဵတ်းၶုၼ်ၼႆလႄႈ မၼ်းပႆႇၵတ်းၵတ်းယဵၼ်ယဵၼ်ၼၼ်ႉ။ ဢေႃႈ မိူဝ်ႈ ႁဝ်းဢွၵ်ႇၵျွင်း ဢိၵ်ႇလဵၼ်ႈမႃး ႁႂ်ႈၶိုၼ်းမႃးယူႇၵျွင်းမၢၼ်ႈၵဝ်လႃႈ ဝႃႈမၼ်း။ မိူဝ်ႈၵၢပ်ႈၵျႃႇပၢၼ်ႇ တိုၵ်ႉၶဝ်ႈမႃးဢုပ်ႇၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ၶဝ်တိုၵ်းတႄႉ ပႆႇၸႂ်ႈၼေႃႈ။ ၶဝ်ဢုပ်ႇဝႆႉလႄႈ ၶဝ်ၵေႃႈ ၵျႃႇပၢၼ်ႇၼေႃႈ မီးယူႇၼႂ်းၵေးသီးၼႆႉၶႃႈၼေႃႈ မၼ်းၼၼ်ႉၼေႃႈ။ ဢေႃႈ ၵမ်းၼႆႉၵေႃႈ ဢၼ်ၸဝ်ႈၼၢင်းဝႃႇၵေႃႈ ႁၢမ်ႈၵိူတ်ႇ ၸဝ်ႈပူႇၶိူဝ်းၸႅတ်ႈ ႁဵတ်းၼၼ်ၶႃႈၼေႃႈ။ ၸဝ်ႈပူႇၶိူဝ်းၸႅတ်ႈ ၸဝ်ႈ ၵိူတ်ႇမႆႈသမ်ႉ ႁူဝ်ဝၢႆး ၵိူတ်ႇယဝ်ႉသမ်ႉ ယူႇလီ ယူႇလီၼႆၼႃႇ။ မၼ်းလႆႈၵိၼ်ၼူမ်းမႄႈလူင်ၼႆ ၸဝ်ႈၶိူဝ်းၸႅတ်ႈၼႆႉ။ ဢေႃႈ။ ႁၢင်ႈလႆႈၵိၼ်ဢဝ် 3 လိူၼ် လၢႆလိူၼ် မၼ်းၵိၼ်လႆႈ ဢဝ်မႃးပၼ်ႁွင်ႉ ၼႆႉ ၼႆႉ ၵေႃႉႁဵတ်းလႆႈမႃးၵွမ်ႇ ဢဝ်ငွမ်း ဢဝ်ႁဵတ်း ဢေႃႈ တင်ႈလႆႈၵိၼ်ၼမ်ႉၼူမ်းဝူဝ်းၼႆႉ။ ဢေႃႈ ဢေႃႈ။ ဢေႃႈ မႂ်ႇၽိူင်လႆႈ 9 လိူၼ်မႃး။ ႁဝ်းၸဝ်ႈၽႃႉသိုင်ႇၼႆႉ မႃးယွၼ်းဢဝ်ႁဵတ်းလုၵ်ႈႁဵတ်းလၢင်းၼႆႉ မၼ်းၵေႃႈႁႂ်ႈ ဢေႃႈ။ ၵူၼ်းၸၢႆး တပ်ႉၵျႃႇပၢၼ်ႇၼႃႇ မီးၵေးသီးၼႆႉၼႃႇ။ မီး ဢိူဝ်ႈ မီးသိုပ်ႇမႅၼ်ႈ တီႈမႅၼ်ႈသိုပ်ႇလိူင်ႇတွင်း။ မီးလႆႈ မီးၼႂ်းၵေးသီးၼႆႉၶႃႈၼေႃႈ။ မီးၵေးသီး မီး ဢိူဝ်ႈ။ သမ်ႉၵႃႈတီႈႁေႃၼႆႉ ဢၼ်ၵႃႈတီႈၽၢႆႇတၢင်း တီႈၵၢပ်ႈၽၢႆႇတၢင်းႁွင်ႇၼႆႉ ဝႆႉသွင်ၵေႃႉ သွင်ၵေႃႉၼႆလႄႈ တေႃႇ ၶဝ်ၵေႃႈၶိုၼ်းမိူဝ်းၶိုၼ်း ဝႆႉလႃႈသေၼႃႇ။ ဢေႃႈ ဝႆႉ ႁႂ်ႈၵႃႈ ၸဝ်ႈၽႃႉလႆႈလဵင်ႉဢဝ်ၼႃႇ ၶိင်ႇၵိၼ်မႃး သႂ်ႇၵႂႃႇပၼ်ၵိၼ်ၼႃႇ ၼၼ်ႉၼႃႇ။ ဢေႃႈ ၸႂ်ႈၶႃႈၼၼ်ႉ။ ဢလူဝ်း တၢင်းၵိၼ်ၶဝ်ၼႆႉ ၵိူဝ်ၼႆႉတႄႉ ႁႃၶဝ်ဢမ်ႇပေႃးၵိၼ်လႄႈ။ ၸပၢၼ်ႇၼႆႉၶႃႈၼေႃႈ။ ၸပၢၼ်ႇၼႃႇ ၶဝ်ပဵၼ်လုၵ်ႈၼႆႉ သွပ်ႇသိုဝ်ႉသွပ်ႇသႅပ်ႇလႄႈၼႆႉ ၶဝ်ႁူမ်ႈၽၵ်းၶဝ်ၼႆႉ မေႃႇတႃႇလူင်ၵၼ်ၼႃႇ ၼႆႉမႃးတင်ႈ ၽိူင်ၽူတ်ႉမႃး ႁဵတ်းၸိူင်ႉႁိုဝ်ၼႆႉ ႁေႃႇတၢင်းမေႃႇ ဢွႆႈႁေႃႇ ၸွႆႈၼႆႉလီလီ ပလုၵ်ႉသႂ်ႇမၼ်း။ ဢေႃႈ။ ပေႃးတၼ်း ဢၼ်ၼၼ်ႉၼႆႉ ဢဝ်ၵၢၵ်ႇလူင်းၼႆႉ တီႈလႂ်တူၺ်း တီႈလႂ် ပေႃးပိူင်ႈ ဢီႈသင်ၼႆ သိူမ်ႈမူတ်းယဝ်ႉ ဝႃႈၼႆၼႆႉ မႃးသွႆးၽၵ်းမီႇၶဵဝ် ၽၵ်းမီႇ ဢေႃႈ ဢၼ်ပဵၼ်မႂ်ၵူဝ်ၼႆႉၼႆႉ တၼ်းၼႆႉၼႆႉၼႆႉ သွႆးႁႂ်ႈမီးသၼ်ႇတၢၼ်ႇၼႆႉ ဝၢၼ်ၼႆႉ ဝႃႈၼႆ ထွၵ်ႇသႂ်ႇဝႃႈၼႆ ၶူၼ်းႁႂ်ႈပူင် ႁႂ်ႈၵိၼ် ႁႂ်ႈ ႁႂ်ႈၵွၼ်ႇပၼ်ႁဝ်း ႁႂ်ႈဝၢၼ် ႁႂ်ႈဝၢၼ် ၵိၼ်ႁၢင်ႈဝၢၼ်ႁၢင်ႈမူတ်းလႄႈ။ ဢေႃႈ ဢူၺ်း ၼမ်ႉလမ်လမ် ဢီႈသင်လႃႇ။ ဢိူဝ်ႈ ၼမ်ႉလမ်လမ် ပဵၼ်သူဝ်းယု ႁွင်ႉ ၶဝ်ႁွင်ႉသူဝ်းယု ၶဝ်ၼၼ်ႉ။ ဢေႃႈ။ မၼ်းပဵၼ်ၼမ်ႉထူဝ်ႇလိူင်ၼႆႉၼႃႇၶႃႈ။ ၵူၺ်းၼႃႇလႄႈ မၼ်းမိူၼ်ပဵၼ်ၼမ်ႉထူဝ်ႇၼေႃႈ။ သူဝ်းယု ၶဝ်ၼၼ်ႉ ပဵၼ်တၢင်းၵိၼ်ၶဝ်ၵမ်းလဵဝ်ၶႃႈ။ တင်း ၽၵ်းမီႇဢၼ်မႅၵ်ႇလၢတ်ႈၼၼ်ႉ ၶဵဝ်ၶဵဝ် ၽၵ်းမီႇ ၽၵ်းမီႇၵုမ်ႇ ဢေႃႈ ဢေႃႈ ၸႂ်ႈ ဢေႃႈ ၸႂ်ႈ ပဵၼ်ၽၵ်းမီႇ ပိူၼ်ႈႁွင်ႉၽၵ်းမီႇ ႁွမ်ယီႇပုၼ်ႇ ႁွမ်ၵျႃႇပၢၼ်ႇၼႆႉၼႃႇ။ ဢေႃႈ ဢေႃႈ မႅၵ်ႇၶဝ်ၼႆႉ တင်းလႆႈၶဝ်ႈၵႂႃႇၼႂ်းတပ်ႉပုၼ်ႉၵွၼ်ႇၼေႃႈ။ ၶဝ်ဢဝ်လုၵ်ႈဢွၼ်ႇၼႆႉ ၶဝ်ၶဵဝ် ဢေႃႈ ၶဝ်လႆႈၵႂႃႇႁဵတ်းပွႆးၵႃႈ ၵႃႈ ၵႃႈ ၵႃႈၼႆႉ ၵျႃႇပၢၼ်ႇၼႆႉၶႃႈၼေႃႈ။ ဢိူဝ်ႈ။ ဢေႃႈ ၵႃႈယင်း ၵႃႈႁိုဝ် ၵႃႈၼူၵ်ႉ ၵႃႈတႆးႁဝ်းၼႆႉၼႃႇ။ ၵႃႈၸၢတ်ႈတႆးၼႆႉ ပိူၼ်ႈတေသႂ်ႇၶူဝ်းႁၢင်ႈလီႁၢင်ႈငၢမ်းၼႆၶႃႈၼႃႇၶႃႈယဝ်ႉ။ ဢိူဝ်ႈ ၶူဝ်းၼၢင်းၽႃႉၼႆၶႃႈယဝ်ႉ။ ၶူဝ်းၽႂ်ၶူဝ်းမၼ်း ၼုင်ႈၵႂႃႇၵျွင်းလႄႈ ၵႃႈ လွၼ်ႉၵျွင်းလႄႈၼႃႇ။ ဢေႃႈ ဢဝ်လွၼ်ႉၵျွင်းႁႂ်ႈၵႃႈၵႃႈၼႃႇ။ ပေႃးၼၼ် မိူဝ်ႈမႄႈဢွၵ်ႇလုၵ်ႉၵလေႃးမႃးၼႆႉ မႃးၵေးသီးၼႆႉၵေႃႈ မႄႈဢွၵ်ႇတိုၵ်ႉပဵၼ်လွၼ်ႉၵျွင်းၼႆႉ လႆႈမႃးယူႇၼႂ်းၵျွင်းၵေးသီးၼႆႉၶႃႈ။ ဢိူဝ်ႈ ဢေႃႈ မီးၵျွင်းၶႃႈ မိူဝ်ႈၼၼ်ႉ။ မီးၵျွင်းမၢၼ်ႈၼႆႉ မီးဢႃႈ။ ဢၼ်ၸွင်ႇၸႂ်ႈၵႃႈၼႆႉၶႃႈ။ ဢိူဝ်ႈ ၸႂ်ႈၵႃႈၼႆႉၵူၺ်း။ ဢေႃႈ မီးဢၼ်ပဵၼ် ဢၼ်လမ်ၽိတ်းၽိတ်းဢၼ်ၼၼ်ႉ မီးလင်ၼၼ်ႉ ႁႂ်ႈလင် ႁႂ်ႈတီႈၵျွင်းသြႃႇယူႇၼႆႉ တၢင်းလင်ဢၼ်မီး ထႅင်ႈလင်ၼၼ်ႉ မီးသွင်လင်ၼၼ်ႉၵူၺ်းဢႃႈ။ ဢေႃႈ။ တီႈၵျွင်းလူင်ၸိူင်ႉၼႆ။ ၸႂ်ႈဢေႃႈ ၸႂ်ႈဢေႃႈ ပေႃးၼၼ်တႄႉ။ လုၵ်ႈဢွၼ်ႇႁဵၼ်းတီႈၵႃႈၼႆႉ မီးလၢႆၵေႃႉ မိူဝ်ႈမႄႈဢွၵ်ႇ ဢေႃႈၵေႃႈ လွၼ်ႉၸွင်ႇၼမ်ၼႆၶႃႈ လွၼ်ႉၵျွင်းမိူဝ်ႈပၢၼ်မိူဝ်ႈၼၼ်ႉ။ ပေႃး ၼမ် တၢင်ႇပေႃးၼမ် သၢႆၶွင် ၵျွင်းဢွၼ်ႇၵေႃႈ လုၵ်ႈဢွၼ်ႇၼႆႉ ဢၢႆႈလုၵ်ႈဢွၼ်ႇတႆးၼႆႉၵေႃႈ မၼ်း ၸၢင်ႈဝႃႈ မၼ်းႁၢႆႉၼႆၵေႃႈ ႁၢႆႉယဝ်ႉၼႆလူး။ ၵျွင်းတႆးၼႆႉ ႁိုဝ်ယဝ်ႉၼႆ ၵေႃႉၼႆႉၼႃႇ ၶႂ်ႈတူတ်းၼႆႉ တူတ်းထႅင်ႈၼႆ ၵမ်းၼႆႉၵေႃႈ ငွပ်ႈ ဢေႃႈ လုၵ်ႈဢွၼ်ႇၼၼ်ႉၼႃႇၼေႃႈ။ လုၵ်ႈဢွၼ်ႇၼႃႇ ဢေႃႈ ၵေႃႉၼႆႉ မၼ်းၸၼ်လၼ်ႇၼႃႇ မၼ်းၸၼ်လၼ်ႇ မၼ်းၶႂ်ႈတူတ်းထီႉ မၼ်းဢဝ် ငွပ်ႈၵူၼ်းႁႅင်း မႄႈမႃး ၽိူဝ်ႇမၼ်း တူတ်းလႄႈ မၼ်းႁႂ်ႈၵေႃႈ ငွပ်ႈႁႂ်ႈလႆႈၵႂႃႇ သႂ်ႇပၼ်သူပ်းပၼ်ၼေႃႈ။ ဢေႃႈ မေႃႈပၼ် ၵူႈလင် ၶူႈလင်ဢၢႆၼၼ်ႉၵေႃႈ ပႆ ႁမ်ႉပႃးၶီႈၵႂႃႇလၢႆၵူႈလင်။ လူဝ်ႇပဵၼ်တႄႉ ပဵၼ်ၵူၼ်းတႄႉ။ ဢၢႆၵေႃႈ ဢမ်ႇၸဵပ်းပႆလႄႈ ၵၼ်ၼႆႉ သြႃႇၼႆႉဝႃႈ တူၺ်းလူး ဢၢႆၼႆႉ ဢၢႆၼႆႉ ၼႃႇၼႆႉဝႃႈ တူၺ်းထႅင်ႈလႄႈ ပႃးလၢႆးၶီႈငွပ်ႈ ၽူႈလင်ၶၢတ်ႇတူၺ်းၶႃႈ။ ပီႈၸႂ်ပီႈၶေႃးဝႃႈၼေႃႈ။ လုၵ်ႈဢွၼ်ႇၼႃႇ ဢဝ်ၼၼ်ႉၵၼ်ၼႃႇ ယဝ်ႉၵၼ်ၼႃႇၼေႃႈ။ သြႃႇၵေႃႈ သမ်ႉထၢမ်သင် လၢၵ်ႈဢၢႆႈႁႅမ်မၼ်းၼႃႇ။ မၼ်းတေလႆႈယွၵ်းၸိူင်ႉၼႆဢႃႈၼႆ။ ႁႅမ်ဝႃႈ ႁႅမ်။ ဢေႃႈ။ ၽိူဝ်ႇမိူဝ်းႁိူၼ်းၶဝ် ဢူႈၶဝ်ၼႆႉႁၼ်ၼေႃႈ ဢလူဝ်း လူဝ်ႇၼႆႉ ၼိူဝ်ၸိူင်ႉၼႆၼႆႉ မႆႈႁႅမ်ၼႆႉ ၵဝ်တေၵႂႃႇႁႅမ် ဝႃႈၼၼ်မႃးလႄႈ ဢလူဝ်း ပေႃးပဵၼ်ၵၼ် ပေႃးသုၵ်ႉသၵ်ႉၵၼ်ၼႃႇ သဵင်ႈၼၼ်ႉၼႃႇ။ ဢေႃႈ ဢေႃႈ မိူဝ်ႈမဵဝ်း လုၵ်ႈၵလေႃးၼႆႉ မႃးၶိုၼ်းၼႂ်းဢိင်းၵလဵတ်ႈ လႆႈလၢတ်ႈၵႂၢမ်းဢိင်းၵလဵတ်ႈယူႇၶႃႈ လၢတ်ႈၵႂၢမ်း ၵၼ်လႄႈ ၵၼ်လႄႈ ဢေႃႈ ႁႃႉ ၵၼ်လႄႈ ပဵၼ်ၵျွင်းမၢၼ်ႈပႆႇယဝ်ႉၶႃႈၼေႃႈ။ ၵျွင်းမၢၼ်ႈၼႆႉ လၢတ်ႈၵႂၢမ်းတႆးၶႃႈၼေႃႈ ယူႇၵျွင်းၵေႃႈ သမ်ႉမႃးသွၼ်ၶိုၼ်း ၵႃႈၵိၵႃႈၶူၺ်းၼႆၶႃႈ။ ၵႃႈၵိၵႃႈၶူၺ်းတႄႉဝႃႈ ၵျွင်းပုတ်ႉၼေႃႈ သွၼ်ဝႆႉလႄႈၼေႃႈ။ ဢေႃႈ။ မေႃၵႃႈၵိၵႃႈၶူၺ်းတႄႉ တိုၼ်းမေႃဝႆႉ။ သြႃႇၵျွင်းၵေႃႈ ပဵၼ်မၢၼ်ႈၶႃႈ ၵၼ် ၵႆႉ သြႃႇၵျွင်းၼႆႉ ၵျွင်းဢူးၼႆႉ ပဵၼ်ၵူၼ်းလွၵ်ႇၸွၵ်ႇ။ ဢေႃႈ။ မႄႈဢဝ်မႃးလႄႈ။ ဢေႃႈ ၸဝ်ႈၼၢင်းဝႃႇဢဝ်မႃးၶႃႈၼေႃႈ။ ဢေႃႈ။ ဢဝ်မႃးတႄႇတင်ႈၵျွင်းၵမ်းလဵဝ်။ ၵၼ်ၼၼ်ႉၼႆႉ ဢေႃႈ ပဵၼ် ၵျွင်း ၵျွင်းဢူးၼႆႉ။ မိူဝ်ႈမႄႈႁဝ်းပဵၼ် မႃးယူႇၸေးသိမ်းၼႆႉ မီးလူင်ၵျွင်းဢီႈသင်ၼႆႉ။ ဢေႃႈ ဢူဝ်ႈ ပေႃးၼၼ် မႄႈၸဝ်ႈၼၢင်းဝႃႇ မႁႃႇတေဝီႇၼႆႉ လႆႈတေ ဢႃႇ တေၵတ်ႉၶႅၼ်ႇလႆႈတႄႉၶႃႈၼေႃႈ၊ ၶီႇမႃႉၵေႃႈၶႅၼ်ႇၶႃႈၼေႃႈ၊ ပၢႆးဝူၼ်ႉၵေႃႈၶႅၼ်ႇ ၼမ်ႉၵဵဝ်ႇ ၽုၵ်ႇမွၵ်ႇၽုၵ်ႇသူၼ် ၸိူင်ႉၼႆၶႃႈၼေႃႈ။ ပေႃးဝႃႈ ၵႂႃႇတွင်ႇၵျီး ၵႂႃႇတေႃႇ ပေႃး မိူဝ်ႈၼၼ်ႉ ပႆႇမီးလုၵ်ႈမီးလၢင်းၼႆႉ မိူဝ်းလွၵ်ႈသွင်ၼႆႉ ၶီႇမႃႉမိူဝ်းၵူၺ်းၼႆၼႃႇ။ ဢေႃႈ ဢလူဝ်း ႁၢဝ်ႈႁၢၼ်ၼႃႇၶႃႈၼေႃႈ။ ၶီႇမႃႉၵေႃႈ ႁၢဝ်ႈႁၢၼ် ႁၢၼ်မိူဝ်းၶီႇၵႃးၵူၺ်းလႄႈ။ ၸႂ်ႈ ၸႂ်ႈ။ ႁဵတ်းၼၼ်သေလႄႈ ၵမ်းၼႆႉၵေႃႈ ၸပၢၼ်ႇၼႆႉ တေမႃးဢုပ်ႇယူႇ 3 ပီၶႃႈယူႇ ၶဝ်ဝႃႈၼႆ။ တေဝႃႈတၢင်းၼၼ်ႉဝႆႉ။ ႁၼ်ႁိုင်ဝႆႉၵွၼ်ႇၼေႃႈ မႄႈဢွၵ်ႇဝႃႈ ႁၼ်ၸပၢၼ်ႇၼႆႉ ႁၼ်ႁိုင်ဝႆႉၵွၼ်ႇ။ ႁၼ်ၶႅဝ်ႈ တွၼ်ႈၼၼ်ႉ တၽွင်းတၵႃႇၵႃႇၼႃႇ။ ၶွင်ၸႂ်တႄႉႁႃႉ ၶဝ်ဝႃႈ ပၢၼ်ပေႃးၸပၢၼ်ႇၼႆႉ ႁၢႆႉၼၼ်ႉႁႃႉ။ ဢီႈၵေႃႈ ၸပၢၼ်ႇၼႆႉ ႁၢႆႉၼၼ်ႉၼႆႁႃႉ။ မိူဝ်ႈတီႈသၢမ်မႃးတႄႉ တေၵႂႃႇႁၢႆႉ ၽိူဝ်ႇၶဝ်တေမိူဝ်းၼၼ်ႉၼႆႉ ၶဝ်ႁၢႆႉၼႃႇၼႆႉ ပုၼ်ႈၺႃးၶဝ်ၼႃႇ။ သိတ်ႉတီႈ မိူဝ်ႈတီႈၸႃႉမႃးၼႆႉတႄႉ ၶိုၼ်ႈၵၼ်ၼိူဝ်ႁေႃၼႆႉၵေႃႈ ႁၢင်ႈဝႃႈ ထွတ်ႇၶႅပ်းတိၼ်ၶိုၼ်ႈဢဝ် ႁၢင်ႈဝႃႈၼႆ။ ၽိူဝ်ႇၶဝ်တေမိူဝ်းၼႆႉ သႂ်ႇၶႅပ်းတိၼ်ၶိုၼ်ႈဢဝ်ဢႃႈ ၼိူဝ်ႁေႃၵေးသီးၼႆႉ ဢၼ်ၼႆႉ ဢၼ်ၸဝ်ႈပူႇ ႁေႃၼႆႉၵႃႈ ႁေႃၼိူဝ်ၼႆႉ ဝႃႈၼၼ် ဢၼ်ၸဝ်ႈပူႇ ႁၵ်ႉၶိုၼ်းၼႆႉ လၢတ်ႈၼႄၸိူင်ႉၼၼ်။ ဢေႃႈ ၽိူဝ်ႇမိူဝ်ႈတီႈၸႃႉလႆႈလီၵွၼ်ႇၶႃႈၼေႃႈ။ ပွၵ်ႉပွၵ်ႉဢႆႈၶႃႈ ယူႇၸပၢၼ်ႇၼႆႉ။ ပွၵ်ႉၶႃႈၵေႃႈ မိူၼ်ၸိူင်ႉတႆးႁဝ်းၼႆႉၵူၺ်းၵေႃႈၵူၺ်း။ ဢေႃႈ။ ဢၼ်ပွၵ်ႉမီးသုင်မီး ၵူၺ်းၼၼ်ႉ သုင်ပဝ်ႇဝႃႈလႆႈမီး။ ၶဝ်သႂ်ႇၶူဝ်းဢၼ် မူၼ်ႇမူၼ်ႇၼႆၼၼ်ႉၶႃႈယဝ်ႉ၊ ၽၵ်းလႅဝ်းၶႃႈယဝ်ႉ။ ၵူၼ်းသိုၵ်းၶႃႈ။ ပေႃးပဵၼ်ပူႇၵေႃႈၼႆ လႅဝ်းယၢဝ်းလူင်။ ၵပ်းတႃႇသေႇၶႃႈၼေႃႈ။